တူၺ်းလၢႆးလႅဝ်း လၢႆးလႅဝ်းၵေႃႈ ၼင်ႇၼၼ်ၼႃႇ။ ဢဝ်ၸွမ်းလွၵ်း 12 လွၵ်းၼႆႉၵႂႃႇ ၵႄႈလုင်းသြႃႇ လေႃးလေႃးသေ တေလဵၼ်ႈၼႄ ၼႃႈၼိုင်ႈၵႄႈ။ ပေႃးလဵၼ်ႈၼႃႈၼိုင်ႈၼႆၵေႃႈ ပေႃးသိုပ်ႇလဵၼ်ႈၵႂႃႇ သီႇၼႃႈၼႆၵေႃႈ မၼ်းတေပဵၼ်ၵႂႃႇ 12 လွၵ်းၵႄႈ။ ပေႃးတူၺ်း သဵၼ်ႈသြႃႇ ၼႆႉႁဝ်း ၼိုင်ႈ ႁဝ်းၶိုၼ်ႈဢၼ်ၼႆႉ၊ သွင် ႁဝ်းလူင်းဢႃႈ၊ သၢမ် ၶိုၼ်ႈ၊ သီႇ သွၼ်ႉ၊ ႁႃႈ ႁူၼ်၊ ႁူၵ်း ဝိၼ်ႇၼႃႈ၊ ၸဵတ်း ၶိုၼ်ႈ၊ ပႅတ်ႇ ဝိၼ်ႇလင်၊ ၵဝ်ႈ ႁူၼ်လူင်းၶိုၼ်း။ ၼႆႉမၼ်းပဵၼ်လၢႆးလႅဝ်း 12 လွၵ်း။ ပေႃးလဵၼ်ႈၶိုၼ်းသိုပ်ႇၵႂႃႇ သိုပ်ႇၼႃႈၼႆႉၵႂႃႇတိၵ်းတိၵ်း မၼ်းတေၶိုၼ်းၽႅဝ်ဢွင်ႈၵဝ်ႇၼႆႉ မၼ်းပဵၼ်ၵႂႃႇ 12 လွၵ်း။ လၢႆးၶွၼ်းဢဝ်ၼင်ႇၼၼ် ဢဝ်လွၵ်းၼႆႉၶိုၼ်ႈၵႂႃႇၵေႃႈ မၼ်းဢဝ်လွၵ်းတၢင်ႇမဵဝ်းၶိုၼ်ႈ သဵၼ်ႈ ၼႆႉႁဝ်းၶိုၼ်ႈ ၼိုင်ႈ သွင် သၢမ် ၼႆႉ 12 လွၵ်းဢဵင်းၵေႃႈ ၸိူင်ႉၼႆ လၢႆးၶွၼ်ႉ လၢႆးလႅဝ်း လၢႆးမႃး လၢႆးႁွၵ်ႇ ၸိူင်ႉၼႆ ဢဝ် 12 လွၵ်းၼႆႉ တေတင်ႈပဵၼ်ပိုၼ်ႉမႄႈမၼ်း မႄႈလၢႆးတႆးႁဝ်း 12 လွၵ်းၼႆႉ။